ၼႆႉ ယူႇၼႆႉ ပီၼႆႉတႄႉၼႆႉ ပိူၼ်ႈဝႃႈၼၼ်ၼေႃႈ ၼႆႉ ၵွပ်ႈပိူဝ်ႈဝႃႈ မီးၶူဝ်းသူႇၶွင်မေႃယွၼ်းသူးၼႆႉ ၶုတ်းလိၼ်တီႈၵွင်း ၶုတ်းလိၼ်တီႈၵွင်းမူး ၵွင်းၺႃးလိၼ် ပႃႇႁဵဝ်ႈတဵဝ်းယၢႆႈ မႃးၺွပ်းပီၼႆႉယဝ်ႉၼႆႉ မိူဝ်ႈပီၼႆႉၼႆႉ ၵွပ်ႈပိူဝ်ႈဝႃႈၼႆႉ ပဵၼ်လုၵ်ႈမႄႈၵူၼ်းထၢၼ် လုၵ်ႈမႄႈၵူၼ်းထၢၼ် ပဵၼ်လၢၼ်ၵူၼ်းယွၼ်းၼႆႉ တီႈၼၼ်ႈၵေႃႈ ၼၼ်ႉၸဝ်ႈၽိူတ်ႇတေႃႇမႆႉၵႂၢမ်းၼႆႉ ပေႃးပိူၼ်ႈႁပ်ႉပိူၼ်ႈယွမ်းၼႆႉၵေႃႈ သမ်ႉၸၢင်ႈႁဵတ်းႁိုဝ်လႃႇၼေႃႈၼႆႉ ၵွပ်ႈပိူဝ်ႈဝႃႈ တႄႉၼႆႉ ၵူဝ်လႃႈၽိတ်းၵၢမ်ႇ သူႈလုၵ်ႈၵၢမ်ႇၼႆႉမေႃ ၼႆႉၼေႃႈ ယိင်းၼႆႉ မိူဝ်ႈၼႆႉၼႆႉၵေႃႈ ပီႈၼွင်ႉမႃးႁွတ်ႈမႃးထိုင်ယဝ်ႉၼႆႉ ၼွင်ႉယိင်းၼႆႉၼႆႉ ပေႃးလႃႈ မိူင်းဝၢၼ်ႈၼၢင်းၼႆႉ ပဵၼ်လီမေႃလီသူးလီလူဝ်ႇၼႃႇၼေႃႈ ၼွင်ႉယိင်းၼႆႉ တူၺ်းၵႂႃႇတၢင်းလႂ်ၵေႃႈၼႆႉ ပဵၼ်မႄႈပဵၼ်ပႃႈ ပဵၼ်ပီႈပဵၼ်ၼွင်ႉၼႆႉ ဢွၼ်ၵၼ်မႃး ပၼ်ဢဵၼ်ပၼ်ႁႅင်းၼႆႉ ၼွင်ႉယိင်းၼႆႉ ပဵၼ်ဢၼ်တီႈသိူဝ်းသႃႇၼႆႉ ၵေႃႈမႆႈပျေႃႇတႄႉၼႆႉ ၵေႃႈဝႃႈၼႆႉ လႆႈမႃးႁူပ်ႉၵပ်းသိုပ်ႇၵၼ်ၼႆႉၼႃႇ ၶွင်ၼႂ်းၵွင်ၼႆႉၼႃႇ သေလႄႈၼႆႉၼႃႇ တီႈလႂ်ၼွင်ႉၵေႃႈ တေလႆႈႁူႉၵပ်းသိုပ်ႇၵၼ်ၼႆႉ ပျေႃႇတႄႉၼႆႉ တေယွၼ်းထၢမ်ၼွင်ႉဢွၼ်တၢင်းသေလႄႈ ၼွင်ႉယိင်းဢိူၺ်း ၼႆႉၵေႃႈ ၼွင်ႉယိင်းဢိင်လွႆသၢႆမႃးသေလႄႈ ၶိုၼ်းလၢတ်ႈၼႄပျေႃႇၶဝ်သေၵမ်းဝႃႈ ႁဝ်းၶႃႈပီႈၼွင်ႉၼႆႉ မႃးၼႂ်းပွႆးၼႆႉၼႆႉ လႆႈႁၢပ်ႇၸိူင်ႉႁိုဝ်ၽွင်ႈၼႆ လႆႈၸွင်ႇလႆႈ ၼွင်ႉယိင်းဢွၼ်ႇႁဝ်း ၸွင်ႇမီးတၢင်းသိူဝ်းတေႃႇၸႂ်ႁိုဝ်ၼႆ လႆႈမႃးႁၼ်ပေႃႈႁၼ်မႄႈ ႁၼ်ပီႈႁၼ်ၼွင်ႉၼႆႉ ပဵၼ်ဢၼ်ဝႃႈ ယုမ်ႉတႃယၢႆႈပၢႆႈမီးၼႆၼေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈပဵၼ်ၸႂ်ၶႃႈႁဝ်းတႄႉၼႆၵေႃႈ ပိူဝ်ႈဝႃႈ ၽူၼ်တူၵ်းသႅင်ႁႃႇ ၾႃႉၽႃႇသႅင်ပီၵေႃႈ ပဵၼ် ၶႂ်ႈယွၼ်းယူႇတီႈၵျွင်းဝၢၼ်ႈၼၢင်းၼႆႉသေလႄႈ ပတိပၼ်ႁႅင်းယူႇၼႆ လႆႈၵႃႈဝႃႈ ၼွင်ႉယိင်းဢိူၺ်းၼႆ ၼႂ်းပွႆးၼႂ်းဝၼ်းၼႆႉ ၼွင်ႉယိင်းမႃးႁၼ်ယဝ်ႉၼႆ ပဵၼ်ၸိူင်ႉႁိုဝ်ၽွင်ႈၼႆ တႄႉၵေႃႈ ၶႂ်ႈၶႂ်ႈသေလႄႈ လၢတ်ႈၼႄပျေႃႇၶဝ်ၶိုၼ်းသေၵမ်းၶႃႈ ၼွင်ႉယိင်းဢိူၺ်း။ ပီႈဢိူၺ်းၼေႃႈ မႃးၼႆႉ မိူဝ်ႈဢွၼ်တၢင်းမႃးၼႆႉ ႁဝ်းပီႈၼွင်ႉၵေႃႈ ဢွၼ်တၢင်းမႃးပွႆးမႃး လႆႈမႃးႁူပ်ႉမႃးထူပ်းမႃးၺႃးၵၼ် တီႈပွႆးပီႈၼွင်ႉႁဝ်းၶႃႈ မိူင်းၽၢင်ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈပဵၼ် ၼွင်ႉပဵၼ်လၢၼ် ပဵၼ်လုၵ်ႈပဵၼ်လၢၼ် ၵူႈၸဝ်ႈၵူႈတူၼ်ၵူႈပႃးၼႆႉ ယွၼ်းဢၶႂၢင်ႉၵၼ် ယဝ်ႉၵေႃႈ ယွၼ်းလႆႈမီးၶွင်ႉပၢင်ႇၼႃႇၶၼ်ၵၼ် မႃး မႃးၵေႃႈ တီႈမႃးလဵၼ်ႈၼႂ်းပွႆးပီႈၼွင်ႉၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပိူၼ်ႈၵေႃႈမႃးပၢႆး ၼွင်ႉၵေႃႈမႃးပၢႆး ၵေႃႈပၢႆးၸွင်ႇဢူၺ်းမီးယူႇ ပႆႇၽၢၵ်ႇၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ပဵၼ်ၼေႃႈ ႁႂ်ႈမၼ်းႁႂ်ႈသုတ်းပဵၼ်လူၵ်ႈၵၢင် တေလႆႈၸဝ်ႈသုတ်းထူပ်းတၢင်းၽၢႆႇလင်မႃး။ တီႈပႅတ်ႈၸဝ်ႈတႄႉၼႆႉ ႁႂ်ႈၽႃႉၽႃႇမၢၵ်ႇၽူဝ်ႇ ႁဵတ်းၵိၼ်မၼ်းၵူၺ်းၼႃႇ မႃးယိၼ်းၼေႃႈ။ တီႈၶႃႈ ၼႆႉ ၸႂ်ၶေႃးဢမ်ႇၸႃႉၼႆႉၼေႃႈ ၼွင်ႉယိင်းဢိူၺ်း ၼႆႉ ဢၼ်ပီႈတႄႉတႄႉၼႆႉ ၵႂၢမ်းပႅတ်ႉပဵၼ်သေထူင်ၽႅင် ၵႂၢမ်းလႅၼ်ႈပဵၼ်သေထူင်ၽႃး ၸဝ်ႈပီႈပဵၼ်ၵိူတ်ႇပဵၼ်ၵူၼ်းမႃးၼႆႉ ပီႈဢမ်ႇပႅတ်ႉၼွင်ႉၼႃႇ ၼွင်ႉယိင်းဢိူၺ်း။ ပေႃးပီႈပႅတ်ႉၼွင်ႉတႄႉၼႆ ႁႂ်ႈၽႃႉၽႃႇမၢၵ်ႇၶိူဝ်သိူဝ်ႈၵိၼ်လွၼ်ႉပူၵ်ႇၵၼ်ၼႃႇ ၼွင်ႉယိင်းဢိူၺ်း။ ဝႃႈပဵၼ်တႄႉ ၵေႃႉႁၵ်ႉၵေႃႉၸွႆႈမႃးၼႆႉ ၶဝ်ၵေႃႈလႆႈႁၢမ်ႈဝႃႈ လဵဝ်ၼႆႉ ဝႃႈပဵၼ်ၸိူင်ႉၼၼ်လႄႈၼႆ ဢၼ်ဝႃႈ တေၽိတ်းၵၢမ်ႇၼႆႉ သူႇလုၵၢမ်ႇၼႆႉ မွၵ်ႇပႃးႁွင်ႇပႃးၸၢင်ႈၼၼ်ႉတႄႉ ႁႃၵေႃႉငဝ်းၵေႃႈပဵၼ်ယၢပ်ႇ ႁႃၵေႃႉႁႃဝႆႉၵေႃႈပဵၼ် ၽႅဝ်ၼႆၶႃႈၼေႃႈ။ ႁႃၵေႃႉၵၢပ်ႈၵေႃႉမႃး တေႁိမ်းၸႂ်ဝႆႉၵေႃႈမီးၼႆ ၼွင်ႉယိင်းဢိူၺ်း။ ၼႆ ပေႃးၸိူင်ႉၼၼ်တႄႉ ႁဝ်းၵေႃႈမွတ်ႇတိတ်းပွင်ႇတႃႇၽၢၵ်ႈယဝ်ႉ ၼွင်ႉယိင်းဢိူၺ်း။ ၼႄႇၼႄႇၼွင်ႉဢိူၺ်း ပေႃးလင်တၢင်းႁၼ်မၵ်းၸႂ် ၽႂ်ႁၼ်ပဵၼ်တႄႉ ပဵၼ်ၼင်ႇသိၵူႈတၼ်းၸွမ်း ၶွႆႈသၼ်ႇလွႆဢူၼ်ႈလႅင်း ပီႈတႄႉလၵ်းသေမိူင်းလႅင်း ၸွမ်းၵႅင်တႃႇပႃႇၵေႃႈ ပီႈတႄႉပေႃးမူၼ်ႈသေႃး ၵူတ်ႇၽူႈၵွင်ၵေႃႉၵူႈသေလႄႈ ၵေႃႈလႆႈပဵၼ်ပီႈပဵဝ်သင်သဝ်း ယၢပ်ႇပဝ်ႇမႆႉဢုမ်ႇ ဢုမ်ႇၶိူဝ်းယႂ်ႇၽိူဝ်ႇၶႃႈ။ တၢင်းၵၢၼ်ၼွင်ႉၸႂ်ယႂ်ႇ ပဵၼ်ပၢၵ်ႇၽႃႉလၢႆၼေႃႈ။ ၼႄႇၼႄႇၼႄႇ လႆႈဢွၼ်သွမ်ႇသွမ်ႇ ပုၼ်ႉၼႄႇပီႈ လႆႈဢွၼ်သွမ်ႇသွမ်ႇ ပုၼ်ႉၼႄႇပီႈ ပဵၼ်ပီႈပဵဝ်သင်သဝ်း ၵုၼ်းမႆႉသၵ်းမႆႉပဝ်ႇ ယႃႇၶဝ်ႈၼွၵ်ႈ ၶိုၼ်းပွင်ၸၢင်ႈၶႃႈ။ တႃႇၼႃႇပီႈမႃး ပီႈ ၸဵမ်ၶိူဝ်းလႄႈယူႇမႃး လၵ်းၼႃႈၶိုၼ်ႈဝႆႉၶိုၼ်ႈၵုမ်းဝႆႉမူင် ယၢၵ်ႈႁႃႁႃသိူဝ်ႇဢၼ်ပျေႃႇ ယူႇၼႂ်းတၢပ်ႈပႃႇၵေႃႈ ယိၼ်းသဵင်ၼူၵ်ႉ ၽူႈႁွင်ႉမေႃး တွင်ႉမေႃး ႁွင်ႉမေႃး တူႈတူႈ ၵူႈတူႈတူႈ တဵဝ်းယူႇၸမ် တၵ်းၵုမ်းၵၼ် ၸွင်ႇယိင်း တီႈတေၽွမ်ႉၸွမ်းၵၼ်ႁိုဝ်ႁၵ်ႉလႃႈ။ တၢင်းမိူင်းႁဝ်းလုၵ်ႉ တၢင်းမိူင်းႁဝ်း သိုပ်ႇလုၵ်ႉ တွင်ႉမေႃး ႁွင်ႉမေႃး ပၢင်ႇမူၵ်း ပၢင်ႇမူၵ်း ၼႆၶႃႈ ပီႈၼွင်ႉၶဝ်။ တၢင်းဢၼ်ပီမႃး တီႈလႃႈၵုၼ်လႃႈလူင် ၼၼ်ႉလႆႈသူင်ႇၵုင်ႇဢၸၼ် ၶၢဝ်းတၢင်းသၢမ်ဝၼ်းပၢႆပၢႆၼေႃႈ ပီတႄႉပဵၼ်ဢၼ်သေလၢႆၸွမ်းမႃးတႄႉ ၵူၺ်းၵႃႈပီမႃးႁၼ်ယိင်းၵဝ်လႄႈၼႆႉ ၵူၺ်းၵႃႈၽူဝ်လႄႈၼႆႉ သွင်လႄႈၼႆႉ ၽူဝ် ၼႆႉၼႆႉၼေႃႈ ပေႃးဝႃႈၽိတ်းၵၢမ်ႇၼႆႉ မွၵ်ႇလူႉၵၢမ်ႇၼႆႉ ၸူးၼၼ်ႉ ပီႈႁဝ်းၵူႈၼေႃႈ ၵူႈၵေႃႉ ပဵင်းၼွင်ႉယိင်း လမ်းဢဝ်ၽႃႈလႅင် ႁၢပ်ႇၸွမ်းၵႂႃႇလင်ႁဝ်း။ ၼၼ်ႉ ပေႃးဝႃႈၼၢင်းဢမ်ႇႁၵ်ႉတႄႉ ၼၢင်းပီႈယႃႇယွၵ်ႇၵဝ်ဢုပ်ႇပီႈသေလႄႈ ႁဵတ်းၼႃႈဢသၢၵ်ႈႁၵ်ႉတႅင် ယွၵ်ႇလႅင်ႁဝ်း။ လႄႈ ႁဝ်းပီႈၼွင်ႉၼွင်ႉ ပဵၼ်ဝႃႈ ႁဝ်းလႆႈမႃးႁူႉၸၵ်းၵၼ် ၵဵဝ်ႇၵပ်းၵႃႈလၢမ်းၸလွၼ်း ႁူမ်ႈၵႂၢမ်းၵၼ် မိူဝ်ႈသိုင်ႉ 12 ၼႆႉ ပၼ်ထႅင်ႈၵႃႈလူတ်ႉၵႃႈလႃး ႁႂ်ႈႁဝ်းပီႈၼွင်ႉၼွင်ႉ လႆႈမိူဝ်း ဝၼ်းထီႉၶၢမ်ႈၼႃႈ သီႇ ပဵၼ်မိူဝ်းဝႆႉ ပဵၼ်လူဝႆႉတူၺ်း ယႃႇၽိူဝ်ႇဢွၼ်ႇငိုၼ်း ပၼ်ၶႃႈၽူႈငိုၼ်းၸႅင်ႈယႃႈ ပုၼ်ႈတႃႇႁႃႈပီႈၼွင်ႉ တေလႆႈႁၢင်ႈၵူႈၵၢႆႇတူၺ်း ၶမ်ႈတူၺ်းၼႆ ၸွင်ႇမီးထႅင်ႈယဝ်ႉၼႆ ၵေႃႈ ၵူၺ်းၵႃႈ ၼၼ်ႉတွင်ႈႁႃဝႆႉၶိုၼ်းၼႃႇၶႃႈ ပၢတ်ႇၵေႃႈ ႁူၵ်းပၢတ်ႇၶိုၼ်းၼႆၼေႃႈ။ ပေႃးဝႃႈ လဵဝ်ၼႆႉ ပႆႇၵေႃႈၼႆၵေႃႈဝႃႈ ႁႃပၢတ်ႇၵေႃႈ ႁူၵ်းပၢတ်ႇၶိုၼ်းၼႃႇ ႁူၵ်းပၢတ်ႇၶိုၼ်းၼႆၼေႃႈ။ ဢေႃႈ ၼႆႉမီးလဵင်ႉသထေးၶွင်ႁဝ်းၼႆႉၶႃႈ ဝူဝ်းသုၼ်ႇ 12 ၼႆဝႃႈ ၼွင်ႉယိင်းၼႆႉ ပေႃးမိူဝ်ႈၽုၵ်ႈၼႆႉၼႆဝႃႈ ႁႂ်ႈႁဝ်းပီႈလႄႈၼွင်ႉၵၼ် ႁႂ်ႈဢဝ်မိူဝ်းဝႆႉၼႆႉ မၼ်းၵေႃႈၵိုင်ႇၼႆဝႃႈၼႆ ၵေႃႉလႂ် 50 ဝၢတ်ႇၼႆႁႂ်ႈၼေႃႈ ၵေႃႉႁႃၶၼ်ၼႆဝႃႈ ၵေႃႉႁႃၶၼ်ၼႆၼႆႉ ႁႂ်ႈမိူဝ်းပီႈၼွင်ႉမိူဝ်းဢဝ်ဝႆႉမိူဝ်းၸၢႆႇ သိုဝ်ႉထုၼ်ႇၼဝ်ႈႁေ ႁႃတွင်ႇၼႆဝႃႈၼႆၼေႃႈ။ မိူဝ်းသိုဝ်ႉထုၼ်ႇၼဝ်ႈႁႃတွင်ႇ မိူဝ်းသိုဝ်ႉၵိူဝ်သၢမ်ပျႃးၶၢႆးၼႆၶဝ်ဝႃႈ ဢၼ်ၼႆႉလိူဝ် 15 ၶၢႆး ယင်းမႃးမိူဝ်းသိုဝ်ႉၶဝ်ႈသၢၼ်ၼႆဝႃႈၼႆ ၽၵ်းမီႇၼမ်ႉမၼ်းၼႆဝႃႈ ပေႃးဝႃႈမၢၵ်ႈပႃႇထႅင်ႈသွင်မူးၼႆဝႃႈ ႁႂ်ႈပီႈၼွင်ႉမိူဝ်းၵူဝ်းၵႂၢႆႇၼႆဝႃႈၼႆၼေႃႈ။ ပေႃးၸိူင်ႉၼၼ်ၼႆၼႆႉ ၸွင်ႇၼွင်ႉယိင်းပျေႃႇ တေပေႃးဢၼ်ၼၼ်ႉၼေႃႈ ပေႃးပျေႃႇ ယၢင်ႇၵိုင်ႇၼၼ်ႉ ၵႃႈပႃႇႁႃႉၼႆႉ မၼ်းၸႂ်ႈၼႆလႄႈ မႂ်းသိုဝ်ႉၶၼ်ၼႆႉ သွင်ႁႃႈႁွင်ႈသွင်ပျႃးၼႆၶႃႈၼေႃႈ ၼွင်ႉၼေႃႈ။ ၼႆႉၵေႃႈ ပဵၼ်ၸိူင်ႉႁိုဝ်လႄႈၼႆ ယိၼ်းၸူမ်းပီႈၼွင်ႉ မႄႈလဵင်ႉသထေးၶွင်ႁဝ်းၶႃႈ သင်ႇလွင်းမိူဝ်းသုၵ်ႉ 12 တီႈၼႆႈၼႆႉ တီႈႁဝ်းၶႃႈပီႈၼွင်ႉသေလႄႈ မီးမဵတ်ႉတႃႇဢဵတ်းလူၼႆႉ ႁဝ်းၶႃႈပီႈၼွင်ႉငိုၼ်းဢၼ်ၼႆႉ ႁဝ်းၶႃႈတဵမ်ၸႂ် ႁဝ်းၶႃႈတေၵူဝ်းၵႂႃႇဝႆႉ တေႃႇပေႃးၸၢတ်ႈၼႃႈပီၼႃႈၼႆႉ တဵမ်ပၼ်သႃႇ တဵမ်ပၼ်လမ် ႁဝ်းၶႃႈတေမိူဝ်းမူၵ်း ႁႂ်ႈလႆႈၼွၼ်းၵူၺ်း လႆႈတေလႆႈၵၼ် တူၵ်းၽၢၵ်ႇတူၵ်းလိၼ်ၼႆၶႃႈၼေႃႈ။ ၼႃႈၶႃႈ ၼႂ်းယိင်းဢိူၺ်း ႁဝ်းၶႃႈလႆႈၵၢၼ်လႄႈ ၵေႃႈလႆႈႁပ်ႉႁဵတ်းဢႃႈ ၼႂ်းယိင်းလူင်ၶႃႈၼေႃႈ။ ၼႂ်းယိင်းဢိူၺ်း ၼႂ်းၸွမ်း ၼႂ်းၸွမ်းၼႆႉ ႁႃၽီၼႃႈၵူၼ်း မီးႁႃၽီၼႃႈၵူၼ်း ဢဝ်ယဝ်ႉၼႆ ၸွမ်းမႃး ၸွမ်းႁႃၽီ ယၢႆးၶူင်း တီႈၵူၼ်းၼင်ႇၵူၼ်း မီးတီႈပီႈၼႆႉ ၸွမ်း တီႈၸွမ်းမႃး သႃႇၵူၼ်းၼႆႉ ၵႂႃႇမႃး တီႈပီႈၼႆႉၶႃႈၼေႃႈ။ ဢေႃႈ ၼႆႉ မီးလဵင်ႉလူင်ၼႆႉ ပႂ်ႉပၼ်ၼႆႉ ပၼ်ႁႅင်းထွမ်ႇမႃးသေၵမ်းၶႃႈ။ ၼႆႉ မီးလဵင်ႉမိူဝ်း 12 ၼႆႉ ဢိၵ်ႇပႃးတင်း ၸဝ်ႈသၢင်ႇ ၸဝ်ႈလွင်း ႁူမ်ႈပွင်ပႃး ၸဝ်ႈတႃႇၼ တင်းသဵင်ႈလႄႈ ၸဝ်ႈဝေႇယႃႇဝိၸႃႇ ၽူႈၸဝ်ႈၵူၼ်းလဵဝ်ၶဝ်ၼႆႉ တီႈမီးၼမ်ႉၸႂ်ၶႅပ်ႉသူးၼိူဝ်ၶႃႈႁဝ်းၶဝ်ၼႆႉ သွင်ၵေႃႉၼွင်ႉယိင်းၼႆႉ လႆႈမႃးႁူပ်ႉမႃးထူပ်းၵၼ်လႆႈၼႆႉ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈၼႆၼေႃႈ။ ဝႃႈတီႈၶႃႈ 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 ၵမ်းၼႆႉ မီးလဵင်ႉမိူဝ်းသုမ်ႇသၢင်ႇ ဝႃႈမုင်ႈၵႂၢမ်းထႅင်ႈ 10 မႃးသွင် ဢၼ်တေၶႅပ်ႉသူးမႃး ဢမ်ႇပၼ်မၼ်းမွၵ်ႇမၼ်းဝဝ်း ႁဝ်းသွင်ၵေႃႉပီႈၼွင်ႉ တေၵဵပ်းဢဝ်တၢင်းလီၼႃႈသူး ပီႈတေဢဝ်မိူဝ်းဝႆႉၵူဝ်းၵႆႇ ဢဝ်မိူဝ်းသၢႆတူၺ်း ၽႅင်တူၺ်း ၼႆၼေႃႈ။ ယႃႇမႃးမိူဝ်ႈပ ၼွင်ႉၵေႃႈ ၶႃႈတေၶပ်းတမ်မႄႈသေ ၵေႃႈတေမွၼ်းၼွၼ်း။ ယႃႇလႆႈၼႆလႄႈ တီႈၸုမ်းသင်ႇလၢင်းၸဝ်ႈ ဝိသိၸွင်ႇလႆႈမီးပၢင်ၵႃႇလႃႇ ႁႂ်ႈၵႃႈဢွင်ႇၸၢင်ႈၼႂ်းၵႃႈၼႂ်းၵႃႇလႃႇ ပေႃးလႆႈမီးၶဝ်ႈငိုၼ်းလႄႈတၢင်း ၶဝ်ႈငိုၼ်းလႄႈၶမ်း ၶပ်းတမ်လႄႈလႄႈဢွင်ႇ။ ၽြႃးၸုမ်းၸဝ်ႈဝၢင်း ၸိုင် ၸွင်ႇႁႂ်ႈတႄႇၵေႃႈ ႁႂ်ႈသူၸဝ်ႈႁဝ်းၶႃႈ ပေႃးလႆႈမီးၶဝ်ႈငိုၼ်းၶႃႈတၢင်း ၶဝ်ႈၶမ်းၶႃႈသူ သူပေႃးလႆႈပဵၼ်တီႈမၢႆမၢၵ်ႇၵႂၢင်ႈ မိူဝ်ႈၽွင်းသူၸဝ်ႈႁဵတ်းၶဝ်ႈ ႁဵတ်းၽြႃးပဵၼ်ၸဝ်ႈလွင်ႈၼႆႉ ပွႆႇၶႃႈၶွင်မွင်ယူႇတေႃႇတေႃႇ ပေႃးလႆႈသိူဝ်းယွၼ်းၼႂ်းၶမ်းလေႃးပီ ပီယဝ်ႉၸဵဝ်းလီၶႃႈၸဝ်ႈ ၶႃႈၸဝ်ႈ။ ယဝ်ႉမူၼ်းၸဝ်ႈထၢမ်ပၼ်ၸဝ်ႈၶႃႈ ၸဝ်ႈၶဵၼ်ႁႂ်ႈ ၸရိူၵ်ႈၸရၼ်ႇ ၼႆႉလဵင်ႉႁဝ်းၶဝ် ပေႃးလဵင်ႉႁဝ်းၶဝ် ပႃးထူင်တၢင်း ၼႃႈပႆ ပႃးထူင်ပႆမႃး ပေႃးယင်းပဵၼ်ၵိုင်ႇၵၢင်ႇၵၢင်ႇ ၵႄႈၵႃႈဝႃႈ တေမီး တေမီးၸၢင်ႈ ၶႅပ်းယၢင်ႇၼိုင်ႈ ၽူႈၼႆႉ ႁႂ်ႈယွၼ်းသဵင်တၢင်း ဢၼ်တေလႆႈသိုဝ်ႉထႅင်ႈ မၢၵ်ႇၽိတ်း ၽူႈလဝ်ႈလွတ်ႈၵူၺ်းၼေႃႈ။ ပေႃးလိူဝ်သမ်ႉ တေလႆႈၵူႈၵႂႃႇ ႁဵတ်းတီႈမၢႆတွင်း ၸိုင်ၸၢႆးၼႃႇ ထၢင်ႇႁႃၵျၢပ်ႈၽၢႆးၼႃႇ လဵဝ်။ ဢႃႇဝႃႇ ၸဝ်ႈ ယႃႇလႆႈၵိၼ်လႆႈလူႇ ၵူႈၸဝ်ႈယွမ်းမႃးၼႃႇ လႆႈၵိူတ်ႇၵိူတ်ႇၵိူတ်ႇတၢမ်ဝႆႉ ၼႂ်းႁႃႈမိူဝ်းပဵၼ်ၽႅၼ်တၢင်းလၢၼ်ႉ ယႃႇၶၢၼ်ႉယႃႇၵၢတ်ႇ ၵႂၢမ်းလၢတ်ႈၶဝ်လႄႈ သူမၼ်းၵႃႈႁိုဝ်လႆႈမႃးဝႃႈ။ ပဵၼ်မႃးၶိုၼ်းလႄႈၼၢင်းၵေႃႈ ၵၼ်ႉဝႆႉၸႂ်ဝႆႉၵေႃႈ ၽႅဝ်သူးယွၼ်းမႃး ႁႂ်ႈႁဝ်းပီႈၼွင်ႉ ၼႆႉၵေႃႈလႆႈႁွင်ႉၵၢင် ၽႅၼ်သင်ၵၼ်ၵူႈမၼ်းၵႃႈ ပေႃးလႆႈၽႅဝ်ၽႅဝ်ၵႃႈၶိုၼ်းတွၼ်းႁူင် ပေႃးလႆႈမီးၶွင်ဝုၼ်ႉလႄႈၶၢင်ႈဝုၼ်ႉၼႆႉ တီႈၼႆႈလႄႈ ထူင်ၶႃႈဢေႃႈ ၶႃႈဢေႃႈ။ ၼႆႉယိင်ႈၼႆႉ ပဵၼ်မႄႈလဵင်ႉလူင်ႁဝ်းၶႃႈၼႆႉ ၼႂ်းမိူင်းၽၢင်ၼႆႉ ၸႂ်ႈၵူၼ်းၶႃႈၼႆႉ မႃးၼႆႉၶႃႈၼႆႉ မႄႈလဵင်ႉလူင်ႁဝ်းမႃးယဝ်ႉၼႆႉ ၼႆႉယိင်ႈၼႆႉ ႁႃႈတွင်ႇသွင်ၸႂ်ၼႃႇ ဢဝ်ၵႂႃႇယဝ်ႉၶႃႈ ၼႆႉၼႃႇ ၼႆႉယိင်ႈ ပီႈၼွင်ႉၵေႃႈ ၶႃႈဝႃႈ တေထုၵ်ႇႁူၺ်လႅင်းဝၼ်းထီႉ 1 ၼႆႉ ၼႃႇ ၸၢင်ႈၸူမ်းမႃးၸူမ်းၶႃႈ သိုဝ်ႉမၢၵ်ႇပႃႉမႃးႁူႉၼႆႉ မႃးၵိၼ်ၵိၼ်ၶဝ်ႈ တွင်ႉၵႂႃႇလုၵ်ႉလႆႈ 3,000 ပၢႆၼႆႉၶႃႈ။ ဢၵျွင်းဝႃႈ တေမၼ်းယၢမ်းၼႆႉ လူင်ၶဝ်ၼႆႉ ဢႃႇတိတ်ႉဢၼ်ၼႆႉၼႆႉၵေႃႈ တီႈၶႂ်ႈသင်ႇလႃႇ ၼႆႉ ၼႃႈတီႈပၼ်ၼႃႈတီႈၺႃးၼႆႉၼေႃႈ။ ၵေႃႈလႆႈၼႆႉ ၵေႃႈလႆႈယိၼ်း ၼႆႉ ၵေႃႈလႆႈၵုသူဝ်ႇႁဝ်းပီႈၼွင်ႉတႄႉ ၵေႃႈဝႃႈ ဢၼ်ၵိုင်ႇတၢင်ႇၶႂ်ႈၵေႃႈယိၼ်းၼႆႉ ၼွင်ႉယိင်း တေၽႃႇၵဵပ်းငိုၼ်းၵဵပ်းတွင်းၼႆႉ ပီၼိုင်ႈ ပီလႂ် တေမိူဝ်းၵႂႃႇယွင်ႈၵၼ်ၼႃႇ ၼႆၼႃႇ ယိင်းၼႆႉ။ ပေႃးၸိူင်ႉၼၼ်ၼႆၵေႃႈ ပီလႂ်တႄႉၼႆႉ ယင်းၵူဝ်ၼႆႉ မႃးၵႆၼႃႇ ၼႆႉ တင်းသင်ၼႆႉ သွင်ၵေႃႉၼႆႉ တင်းပီတေမိူဝ်းၼႆႉ ပီယိင်းသေ ၵူဝ်တူၵ်းတွင်ႉလေႃး ႁဝ်းတူႈတူႈ တူႈတူႈၼႆႉ ပီတေမိူဝ်းပႂ်ႉထႃႈၼွင်ႉၵၼ်ၼႃႇ ၼႆၼႃႇ ယိင်းၼႆႉ။ ၵေႃႈ ပေႃးၸိူင်ႉၼၼ်ၼႆႉ ၼွင်ႉယိင်းႁဝ်းၶဝ် တေႁႂ်ႈမူၼ်ႈပျေႃႇၼႃႇ ၼႆ တင်းၼႆႉတႄႉၼႆႉ ပီတေမိူဝ်း တၢင်းၽၢႆႇသၢႆႉ ပီတေၸဵပ်းၼမ်ႉတႃ ၽၢႆႇၶႂႃ ပီတေ မၼ်းဝႃႈ